ၽႂ်ပဵၼ်ၽႂ်ၼႂ်းမိူင်းတႆး တွၼ်ႈ 3။ သိူၵ်ႈပိုၼ်း ၸဝ်ႈၸၢမ်ႇထုၼ်း ႁူဝ်ငၢၼ်လူင်မိူင်းတႆး။ ၸိုဝ်ႈဢူႈ ၸဝ်ႈၶုၼ်ထီး၊ ၸိုဝ်ႈမႄႈ ၸဝ်ႈၼၢင်းၸိင်ႇဢူႉ။ ဝၼ်းၵိူတ်ႇ ဝၼ်းထီႈ 30 လိူၼ်ထီႈ 5 ပီ 1907 ဝၼ်းၽတ်း။ ၸိုဝ်ႈမေး ၼၢင်းၶိၼ်ႇတွင်း။ လုၵ်ႈလၢင်း ၼိုင်ႈ ၸဝ်ႈသုဝၼ်ႇတႃႇ၊ သွင် ၸဝ်ႈသိူဝ်ႁူမ်ႇ၊ သၢမ် ၸဝ်ႈၵၢႆႇၾႃႉ၊ သီႇ ၸဝ်ႈမိၼ်ႉၸီႇ။ ၼႂ်းၵမ်ႇၽႃႇၼႆႉ မိူင်းလႂ်သေဢမ်ႇဝႃႈ ၵေႃႉၵူၼ်းဢွၼ်မိူင်း ဢၼ်ၸိုဝ်ႈယႂ်ႇသဵင်လူင်ၼၼ်ႉ မီးယူႇ။ မိူင်းၼိုင်ႈမိူင်းၼႆႉ ၸဵမ်လွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈ လွင်ႈၵွၼ်းဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင် ဢမ်ႇၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ မီးၼိူဝ်ၵေႃႉဢၼ်ဢွၼ်ႁူဝ်မိူင်းယဝ်ႉ။ ႁႂ်ႈမိူင်းၶိုၼ်ႈယႂ်ႇမႂ်ႇသုင် ႁႂ်ႈၵူၼ်းမိူင်းလွတ်ႈပဵၼ်ၶႃႈၼၼ်ႉ ၽႂ်တေလႆႈၶိုင်ပွင် ပေႃးဝႃႈၼႆ ၵေႃႉဢၼ်ဢွၼ်ႁူဝ်ၵူၼ်းမိူင်းၼၼ်ႉ တေလႆႈၶိုင်ပွင်ယဝ်ႉ။ တႃႇတေႁဵတ်းၵၢၼ်မိူင်း ႁႂ်ႈပေႃးထိုင်တီႈယွတ်ႈ ႁွတ်ႈတီႈပၢႆၼၼ်ႉ ၵေႃႉဢွၼ်ႁူဝ် လူဝ်ႇမီးၼမ်ႉတိၼ်ၼမ်ႉမိုဝ်းတႄႉတႄႉ၊ လူဝ်ႇမီးတၢင်းၶႆႈၸႂ်တႄႉတႄႉ။ ပိုၼ်းမိူင်းဢၼ်ပူၼ်ႉမႃးၼႆႉ ပဵၼ်ႁိုဝ်ဢၼ်ဝႃႈၼၼ်ႉၵေႃႈ လူဝ်ႇႁူႉ၊ မိူဝ်ႈလဵဝ်ပဵၼ်ႁိုဝ်ယူႇဢၼ်ဝႃႈၼၼ်ႉၵေႃႈ လူဝ်ႇႁူႉ၊ မိူဝ်းၼႃႈသမ်ႉ တေပဵၼ်ႁိုဝ်မႃးဢၼ်ဝႃႈၼၼ်ႉၵေႃႈ လူဝ်ႇလၢမ်းလႆႈ လူဝ်ႇႁၼ်လႆႈယူႇယဝ်ႉ။ ၵူၼ်းဢွၼ်ႁူဝ်လႄႈ ၵူၼ်းမိူင်းၼႆႉ ၸင်ႇတေၸွမ်းၵၼ်လႆႈ။ ႁႅင်းၵေႃႉဢွၼ်ႁူဝ်လႄႈ ႁႅင်းၵူၼ်းမိူင်းၼၼ်ႉ ၸင်ႇၽႃၽိူဝ်းၵၼ်လႆႈ ဢၼ်ဝႃႈၼၼ်ႉ လူဝ်ႇမေႃႁူႉမေႃႁၼ်ယူႇယဝ်ႉ။ ပေႃးဝႃႈ ၵေႃႉဢွၼ်ႁူဝ်လႄႈ ၵူၼ်းမိူင်း ဢမ်ႇပႆၸွမ်းၵၼ် ဢမ်ႇပဵၼ်ၸႂ်လဵဝ်ၵၼ် သဵင်လဵဝ်ၵၼ်ၸိုင် မိူင်းၼႆႉ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈ။ ၵွပ်ႈၼႆလႄႈ တႃႇတေပဵၼ် ၵူၼ်းဢွၼ်ႁူဝ်လီၵေႃႉၼိုင်ႈၼၼ်ႉ ဢမ်ႇငၢႆႈ။ မၢင်မိူင်းၼႆႉ ၵူၼ်းၸိုင်ၼမ်ယူႇ ၵူၺ်းၵႃႈ ဢမ်ႇမီးၵေႃႉဢွၼ်ႁူဝ်။ မိူင်းဢၼ်ဢမ်ႇမီးၵေႃႉဢွၼ်ႁူဝ်လီၼၼ်ႉ တူၵ်းတႅမ်ႇတိၵ်းတိၵ်း။ တေလႆႈႁၼ်ၼင်ႇၼႆ ၵေႃႉဢွၼ်ႁူဝ်မီးသေတႃႉၵေႃႈ မိူင်းဢၼ်မီးၵေႃႉဢွၼ်ႁူဝ်လီသေပိူၼ်ႈ ၶႅၼ်ႇသေပိူၼ်ႈၼၼ်ႉ ၶႅၼ်းၶိုၼ်ႈယႂ်ႇမႂ်ႇသုင်သေပိူၼ်ႈယဝ်ႉ။ ၵွပ်ႈၼႆလႄႈ ပေႃးတူၺ်းမိူင်းၼႆႉ ၶိုၼ်ႈယႂ်ႇမႂ်ႇသုင် ဢမ်ႇၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈၼၼ်ႉ တေလႆႈတူၺ်းၵေႃႉၵူၼ်းဢွၼ်ႁူဝ်။ ၵေႃႉၵူၼ်းဢွၼ်ႁူဝ်ၼႆႉ လမ်ႇလွင်ႈတႄႉတႄႉ။ ပေႃးၵေႃႉၵူၼ်းဢွၼ်ႁူဝ် ဢမ်ႇလႆႈလွင်ႈၸိုင် ၵူၼ်းမိူင်းၵေႃႈ တေလႆႈပဵၼ်ၶႃႈ မိူၼ်ဝူဝ်းမႅဝ်း ဢၼ်ပိူၼ်ႈၸႂ်ႉၵိၼ်လၢႆလၢႆၼၼ်ႉယဝ်ႉ။ ပေႃးၼႆ ၸဝ်ႈၸၢမ်ႇထုၼ်းၼႆႉ ၸွင်ႇပဵၼ်ၵူၼ်းဢွၼ်ႁူဝ်လီ၊ ၸွင်ႇမၼ်းမီးၼမ်ႉတိၼ်ၼမ်ႉမိုဝ်း၊ တေလႆႈဝႃႈ မၼ်းၸဝ်ႈၼႆႉ ပဵၼ်ၵူၼ်းဢွၼ်ႁူဝ်လီယဝ်ႉ။ ႁဵတ်းသင်လႄႈဝႃႈၼႆၸိုင် ၼင်ႇႁိုဝ်မိူင်းမၢၼ်ႈမိူင်းတႆး တေလွတ်ႈၸၢတ်ႈၶႃႈ ၵလႃးၼႃႈၽိူၵ်ႇၶဝ်ၼၼ်ႉ မၼ်းၶတ်းၸႂ်ပၼ်။ ၼင်ႇႁိုဝ်မိူင်းၼႆႉ ပေႃးတေလွတ်ႈလႅဝ်းၵွၼ်းၶေႃၼၼ်ႉ မၼ်းၸဝ်ႈၸွႆႈထႅမ်ၶိုင်ပွင်ပၼ်။ ၵွပ်ႈၼႆလႄႈ မၼ်းၸဝ်ႈၼႆႉ ပဵၼ်ၵူၼ်းဢွၼ်ႁူဝ်တႆး ၸႅတ်ႈတႆးၸၢင်ႇ တႄႉတႄႉယဝ်ႉ။ တႆးၼမ်သေတႃႉၵေႃႈ ႁႂ်ႈပေႃးမိူၼ်ၽူႈဢွၼ်ႁူဝ်လူင် ၸဝ်ႈၸၢမ်ႇထုၼ်းၼႆႉ ဢမ်ႇသူႈမီး။ ၸဝ်ႈၾႃႉၼမ်သေတႃႉၵေႃႈ ႁႂ်ႈပေႃးမိူၼ်မၼ်းၸဝ်ႈၼႆႉ ဢမ်ႇသူႈမီး။ တၢင်းႁဵတ်းတၢင်းသၢင်ႈ တၢင်းၶႆႈၸႂ် တၢင်းႁူႉတၢင်းႁၼ် လွင်ႈဝၢၼ်ႈလွင်ႈမိူင်း တၢင်းႁတ်းတၢင်းႁၢၼ် ႁႂ်ႈပေႃးမိူၼ်မၼ်းၸဝ်ႈၵေႃႈ ဢမ်ႇသူႈမီးလႄႈ ၸင်ႇလႆႈႁွင်ႉၸဝ်ႈၸၢမ်ႇထုၼ်း ႁူဝ်ငၢၼ်လူင်မိူင်းတႆးယူႇယဝ်ႉ။ မိူဝ်ႈ 1947 ၼီႈၼၼ်ႉ ၼင်ႇႁိုဝ်တေပဵၼ်ပၢင်ၵုမ်လူင် ၵႃႈတီႈပၢင်လူင်ၼၼ်ႉၵေႃႈ မၼ်းၸဝ်ႈပဵၼ်ဢၼ်ၶတ်းၸႂ်တႄႉတႄႉ။ ၵွပ်ႈမၼ်းၸဝ်ႈၶတ်းၸႂ်လႄႈ ပၢင်ၵုမ်ၵေႃႈပဵၼ်မႃးသေ ၽူႈဢွၼ်ႁူဝ်မိူင်းၶၢင် မိူင်းၶျၢင်း မိူင်းယၢင်းလႄႈ မိူင်းမၢၼ်ႈၶဝ် ဢွၼ်ၵၼ်မႃးဢုပ်ႇၵၼ် ပုၼ်ႈတႃႇတေႁူမ်ႈၵၼ်ယွၼ်းဢဝ် ၵွၼ်းၶေႃ မိူင်းႁူမ်ႈတုမ်တီႈၵလႃးၼႃႈၽိူၵ်ႇၶဝ်ယူႇယဝ်ႉ။ မိူဝ်ႈၼၼ်ႉ ၽူႈဢွၼ်ႁူဝ်မိူင်းမၢၼ်ႈ ၸွမ်သိုၵ်းလူင်ဢွင်ႇသၢၼ်းၵေႃႈမႃး ဝၼ်းၵူၼ်းဢွၼ်ႁူဝ်လူင်ၶဝ် ၽွမ်ႉသဵင်ပဵင်းပၢၵ်ႇၵၼ်သေ လူင်းလၢႆးမိုဝ်းၼၼ်ႉ ပဵၼ် 1947 လိူၼ်ၾႅပ်ႉဝႃႇရီႇ 12 ဝၼ်း။ ဝၼ်းၼၼ်ႉ ပဵၼ်ဝၼ်းမိူင်းႁူမ်ႈတုမ်ၵၼ် ပျီႇထွင်ႇသုၼႄႉ ယူႇယဝ်ႉ။ ၵွပ်ႈၼႆလႄႈ ၼင်ႇႁိုဝ်ဝၼ်းမိူင်းႁူမ်ႈတုမ် တေလႆႈပဵၼ်မႃးၼၼ်ႉ ၸဝ်ႈၸၢမ်ႇထုၼ်းၼႆႉ ပဵၼ်ဢၼ်ၸွႆႈထႅမ်တႄႉတႄႉယဝ်ႉ။ ပေႃးလႆႈလွတ်ႈလႅဝ်းၵွၼ်းၶေႃယဝ်ႉ တေဢဝ်ပိူင်သင်ၵွၼ်းမိူင်းဢၼ်ဝႃႈၼၼ်ႉ သမ်ႉလူဝ်ႇမီးၵွၼ်ႇ။ ၼႂ်းၵေႃၵေႃႇမတီႇ ဢၼ်တေလိူၵ်ႈႁႃပိူင်လၢႆးၵွၼ်းမိူင်းၼၼ်ႉ ၸဝ်ႈၸၢမ်ႇထုၼ်းၼႆႉ လႆႈပႃးၵေႃႉၼိုင်ႈ။ ၼင်ႇႁိုဝ်ၵူၼ်းမိူင်းလွႆမိူင်းတႆးၶဝ် တေဢမ်ႇလႆႈၼႃႈလဵၵ်ႉၼၼ်ႉ ၼႂ်းၵေႃပၢႆးၵူၼ်းၸၢဝ်းၶိူဝ်းၼၼ်ႉၵေႃႈ မၼ်းၸဝ်ႈလႆႈပႃး။ ၼႂ်းၵေႃပၢႆးမိူင်းၽွမ်ႉႁူမ်ႈလႄႈ သိုင်ႇမိူင်းတင်းလၢႆ ပျီႇထွင်ႇသုၼႄႉ ပျီႇၼႄႇမျႃးသၢႆႇယႃႇၵေႃႇမတီႇၼၼ်ႉၵေႃႈ မၼ်းၸဝ်ႈလႆႈပႃးၼင်ႇၵဝ်ႇ။ ႁဵတ်းသင်လႄႈ မၼ်းၸဝ်ႈလႆႈပႃး ၼႂ်းမုၵ်ႉၸုမ်းၸိူဝ်းၼႆႉ ပေႃးဝႃႈၼႆၸိုင် ၵွပ်ႈမၼ်းၸဝ်ႈမီးတၢင်းႁူႉတၢင်းႁၼ်ၼမ် လွင်ႈပၢႆးမိူင်းၼၼ်ႉၵေႃႈ ၸဝ်ႈၾႃႉၼင်ႇၵၼ်ၵေႃႈ ဢမ်ႇမိူၼ်ၵၼ်။ ၸဝ်ႈၸၢမ်ႇထုၼ်းၼႆႉ ႁူမ်ႈဝႃႈပဵၼ်ၸဝ်ႈၾႃႉဢွၼ်ႇသေတႃႉၵေႃႈ တၢင်းႁူႉတၢင်းႁၼ် လွင်ႈဝၢၼ်ႈမိူင်းတႄႉ ဢမ်ႇဢွၼ်ႇသေဢိတ်း ပဵၼ်ဢၼ်ႁူႉၵႂၢင်ႈႁၼ်ၼမ်တႄႉတႄႉလႄႈ ၸင်ႇၶဝ်ႈၼႂ်းၵႄႈမၢၼ်ႈလႆႈတႄႉတႄႉယဝ်ႉ။ ၼင်ႇႁိုဝ်သုၼ်ႇလႆႈသုၼ်ႇပဵၼ်မိူင်းတႆးႁဝ်း ႁႂ်ႈပေႃးလႆႈတဵမ်ထူၼ်ႈမိူၼ်ပိူၼ်ႈၼၼ်ႉ မၼ်းၸဝ်ႈႁပ်ႉဢဝ်ၵၢၼ် ဢၼ်ဝႃႈၽွင်းမိူင်းလူင် တီႈၵိူဝ်းၵုမ်လၢႆးၵၢၼ်မိူင်းလွႆ အတိုင်ပင်ခံတောင်တန်းဒေသရေးရာဝန်ကြီး မႃးယဝ်ႉ။ ၸဝ်ႈၸၢမ်ႇထုၼ်းၼႆႉ ႁူမ်ႈဝႃႈပဵၼ်ၸဝ်ႈၾႃႉၼႆၵေႃႈ ဢမ်ႇမိူၼ်ၸဝ်ႈၾႃႉတၢင်ႇၸဝ်ႈ ဢမ်ႇဝႆႉတူဝ်မၼ်းၶိုၵ်ႉ ၶဝ်ႈၶဝ်ႈဢွၵ်ႇဢွၵ်ႇတၢင်းၵူၼ်းမိူင်းတႃႇသေႇ။ တူဝ်မၼ်းၸဝ်ႈၵေႃႈ ၶဝ်ႈၶဝ်ႈဢွၵ်ႇဢွၵ်ႇၼႂ်းၵူၼ်းမိူင်း လူင်းၸူးၵူၼ်းမိူင်း လွင်ႈလီလွင်ႈၸႃႉ တွင်ႈထၢမ်ၵူၼ်းမိူင်း ဝႃႇသၼႃႇၸႂ်သူင် ႁဵတ်းသူၼ် ႁဵတ်းၼႃး လဵင်ႉဝူဝ်း လဵင်ႉၵႂၢႆး ဢၢၼ်ႇလိၵ်ႈတႆး ၼင်ႇႁိုဝ်တႆးတေၶိုၼ်ႈယႂ်ႇမႂ်ႇသုင်ၼၼ်ႉ ပၼ်ႁႅင်းတႄႉတႄႉ။ တူဝ်မၼ်းၸဝ်ႈၵေႃႈ လဵပ်ႈႁဵၼ်းလိၵ်ႈတႆး မေႃဢၢၼ်ႇမေႃတႅမ်ႈလီလီ။ ၸဝ်ႈၾႃႉၵူႈၸဝ်ႈၼႆႉ ဢမ်ႇမေႃဢၢၼ်ႇ ဢမ်ႇမေႃတႅမ်ႈလိၵ်ႈတႆးမိူၼ်မၼ်းၸဝ်ႈ။ ၸဝ်ႈၸၢမ်ႇထုၼ်းၼႆႉ သဵင်ႈၵၢမ်ႇၼွၼ်းၽေးၵႂႃႇ မိူဝ်ႈ 1947 ၼီႈ လိူၼ်ၸူႇလၢႆႇ 20 ဝၼ်း ဝၼ်းတိတ်ႉ ၶၢဝ်းယၢမ်း 12 မူင်းၼၼ်ႉယဝ်ႉ။ မိူဝ်ႈပီ 1947 ၼီႈ လိူၼ်ၸူႇလၢႆႇ 19 ဝၼ်း ဝၼ်းသဝ် ၶၢဝ်းယၢမ်း 10 မူင်း 30 မိၼိတ်ႉၼၼ်ႉ မၼ်းၸဝ်ႈၶိုၼ်ႈပၢင်ၵုမ်ၵၼ်ယူႇတီႈယၢၼ်ႇၵုင်ႇ။ ၵူၼ်းဢၼ်သၢၼ်ၶတ်းၸွမ်သိုၵ်းဢွင်ႇသၢၼ်းၶဝ် ဢဝ်ၵွင်ႈယိုဝ်းသႂ်ႇ ဢမ်ႇတၢႆၵမ်းလဵဝ်။ ၽိူဝ်ႇထိုင်မႃးဝၼ်းထီႉ 20 ၸင်ႇသဵင်ႈၵၢမ်ႇၼွၼ်းၽေးၵႂႃႇ ဢဝ်တူဝ်တၢႆမၼ်းၸဝ်ႈမႃးမိူင်းပွၼ် ႁဵတ်းပၢင်ၸႃႉလူင်မိူၼ်ၼင်ႇၾိင်ႈငႄႈတႆးမီးၼၼ်ႉ။ လုပ်ႇတူဝ်တၢႆမၼ်းၸဝ်ႈၼၼ်ႉ ၾင်ဝႆႉတီႈပႃႇႁဵဝ်ႈၸဝ်ႈၾႃႉၶဝ် တီႈၵုင်းတႂ်ႈဝဵင်းမိူင်းပွၼ်ၼၼ်ႉယဝ်ႉ။ ၽဝ်ႇတဝ်ႈမၼ်းၸဝ်ႈတႄႉ သႂ်ႇဢွမ်သေ ၵႂႃႇဝႆႉလေႃး ၸွမ်သိုၵ်းဢွင်ႇသၢၼ်း ၵႃႈတီႈၵွင်းၸွမ်ငၢၼ် ဢႃႇသႃႇၼီႇၵုင်း ဢၼ်မီးတီႈႁိမ်းထၢတ်ႈၸေႇတီႇၽြႃးၶမ်းလူင်တႃႈၵုင်ႈ ရွှေတိဂုံစေတီတော် ၵႃႈတီႈယၢၼ်ႇၵုင်ႇယဝ်ႉ။ လီသေလၢႆ ႁူဝ်ငၢၼ်လူင်မိူင်းပွၼ်တႄႉတႄႉ။ မိူင်းၼိုင်ႈမိူင်းၼႆႉ တႃႇတေပဵၼ်မိူင်းလီမိူင်းငၢမ်း မိူင်းၶိုၼ်ႈယႂ်ႇမႂ်ႇသုင်ၵႂႃႇမိူဝ်းၼႃႈၼၼ်ႉ လူဝ်ႇမီးၵူၼ်းၵေႃႉဢၼ်ဢွၼ်ႁူဝ်လီ။ ပေႃးဝႃႈၵူၼ်းၵေႃႉဢၼ်ဢွၼ်ႁူဝ်ၼၼ်ႉ မီးၼမ်ႉတိၼ်ၼမ်ႉမိုဝ်း တၢင်းႁတ်းတၢင်းႁၢၼ် တၢင်းႁူႉ လွင်ႈပၢႆးမိူင်းၸိုင် မိူင်းၼၼ်ႉပဵၼ်မိူင်းဢၼ်ၶိုၼ်ႈယႂ်ႇမႂ်ႇသုင်တႄႉတႄႉယဝ်ႉ။ ပေႃးၵူၼ်းၵေႃႉဢၼ်ဢွၼ်ႁူဝ်မိူင်းၶုၺ်ႈၺၢမ်ႉၸိုင် မိူင်းၼၼ်ႉ ဝၢၼ်ႈမိူင်းၵေႃႈဢမ်ႇၶိုၼ်ႈယႂ်ႇမႂ်ႇသုင်သေဢမ်ႇၵႃး တူၵ်းတႅမ်ႇၵႂႃႇတိၵ်းတိၵ်းယဝ်ႉ။ ၵွပ်ႈၼႆလႄႈ ၼင်ႇႁိုဝ်တေမီးမႃး ၵူၼ်းၵေႃႉဢွၼ်ႁူဝ်လီၼၼ်ႉ လမ်ႇလွင်ႈတႄႉတႄႉယဝ်ႉ။ ၸင်ႇဝႃႈ ၵူၼ်းၵေႃႉဢွၼ်ႁူဝ်လီၼႆႉ ဢမ်ႇထုၵ်ႇလီလိုမ်းၶဝ်။ ႁဝ်းႁႃးၸုမ်းၸိူဝ်းၶိူဝ်းတႆးၼႆႉ ဢမ်ႇထုၵ်ႇလီလႆႈလိုမ်းၸဝ်ႈၸၢမ်ႇထုၼ်းလႃးလႃး။ သင်ၸိူဝ်ႉဢမ်ႇမီးမၼ်းၸဝ်ႈၼႆ မိူင်းတႆးႁဝ်းယင်းတေမီးယူႇတႂ်ႈတိၼ်ၵလႃးၶဝ်ယဝ်ႉ။ ပေႃးဢမ်ႇမီးမၼ်းၸဝ်ႈၸိုင် တႆးႁဝ်းယင်းတေဢမ်ႇပႆႇပူၼ်ႉ ၸၢတ်ႈပဵၼ်ၶႃႈလႆႈၵွၼ်ႇ။ ပႄႉလီၶုၵ်းၸႂ်လႆႈမၼ်းၸဝ်ႈ။ သင်ဝႃႈမၼ်းၸဝ်ႈမီးၸိုင် ႁဝ်းတေလႆႈႁၼ်ၽူႈဢွၼ်ႁူဝ်လူင်မိူင်းတႆးႁဝ်း ႁဵတ်းၵၢၼ်ပၼ်တႆး တႃႇတေၶိုၼ်ႈယႂ်ႇမႂ်ႇသုင်ယူႇသၵ်းသၵ်းယဝ်ႉ။ တူဝ်မၼ်းၸဝ်ႈတၢႆသေတႃႉၵေႃႈ ႁႂ်ႈၵၢၼ်လီဢၼ်မၼ်းၸဝ်ႈႁဵတ်းဝႆႉၶိုင်ဝႆႉ ပေႃးတေဢမ်ႇတၢႆၸွမ်းၼၼ်ႉ ၸုမ်းၸိူဝ်းၵေႃႉပဵၼ်တႆးၶဝ် လူဝ်ႇၶႂ်ႈၸႂ်ၸွမ်းႁဵတ်းယူႇ ဢၼ်ဝႃႈၼၼ်ႉ ၸင်ႇလႆႈတႅမ်ႈဢွၵ်ႇပိုၼ်းမၼ်းၸဝ်ႈသေ ၾၢင်ႉသတိၸွမ်းယူႇယဝ်ႉ။ ပေႃးပဵၼ်တႆး ၵႆႉၶုၵ်းၸႂ်လႆႈမၼ်းၸဝ်ႈ တၢင်းၶႆႈၸႂ်မၼ်းၸဝ်ႈ တၢင်းႁူႉမၼ်းၸဝ်ႈ တၢင်းႁတ်းမၼ်းၸဝ်ႈ တၢင်းႁၢၼ်မၼ်းၸဝ်ႈ တၢင်းၵႂႃႇတၢင်းပႆမၼ်းၸဝ်ႈတႃႉ။